ၶၢဝ်ႇၵူၼ်းၵၢမ်ႇလီ ထုၵ်ႇရၢင်းဝၼ်းထီႉၼိုင်ႈ ပၢတ်ႈၼႆႉ ၼၢင်းယိင်းၵေႃႉၼႆႉ မၼ်းထုၵ်ႇရၢင်းဝၼ်းထီႉၼိုင်ႈ သွင်ဝႂ် 12 လၢၼ်ႉ ၼႆၶႃႈဢေႃႈ။ ဝၢႆးသေမၼ်းထုၵ်ႇရၢင်းဝၼ်းထီႉၼိုင်ႈယဝ်ႉ မၼ်းၵေႃႈလၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ ၵွၼ်ႇမၼ်းတေထုၵ်ႇရၢင်းဝၼ်းထီႉၼိုင်ႈ မၼ်းၼွၼ်းၽၼ်ႁၼ်ဝႃႈ လႆႈလူႇတၢၼ်းသၢင်ႇၵၢၼ်းၶမ်း ႁၢင်ႈလီၼႃႇ ၼႆၶႃႈဢေႃႈ။ ၽိူဝ်ႇဝႃႈႁူၺ်ဢွၵ်ႇမႃး ထုၵ်ႇရၢင်းဝၼ်းထီႉၼိုင်ႈ သွင်ဝႂ် 12 လၢၼ်ႉ ၸူမ်းထူၼ်ႈယဝ်ႉ ၼႆၶႃႈဢေႃႈ။ ၽူႈၸၢႆးၵေႃႉၼႆႉသမ်ႉ သိုဝ်ႉၸွမ်းပၢႆးလူတ်ႉၶိူင်ႈမႃး 5 လိူၼ် ထုၵ်ႇရၢင်းဝၼ်းထီႉၼိုင်ႈ ၼိုင်ႈဝႂ် လႆႈ 6 လၢၼ်ႉဝၢတ်ႇ ၼႆၶႃႈဢေႃႈ။ ၽူႈၸၢႆးၵေႃႉၼႆႉ ဝၢႆးသေမၼ်းထုၵ်ႇရၢင်းဝၼ်းထီႉၼိုင်ႈယဝ်ႉ မၼ်းလၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ မၼ်းသိုဝ်ႉၸွမ်းပၢႆးလူတ်ႉၶိူင်ႈမၼ်းမႃး ပဵၼ်ၶၢဝ်းတၢင်း 5 လိူၼ်ယဝ်ႉ။ ပၢႆးလူတ်ႉၶိူင်ႈမၼ်းၼႆႉ ပဵၼ် 8282 ၼႆၶႃႈဢေႃႈ။ ၵမ်ႈၼမ်ၼႆႉ မၼ်းတေသိုဝ်ႉလဵၵ်ႈထၢႆႉသွင်တူဝ်မၼ်း ပဵၼ် 82 ၵူၺ်း။ ပၢတ်ႈၼႆႉ မၼ်းသိုဝ်ႉလဵၵ်ႈထၢႆႉသွင်တူဝ်မၼ်း 82 တင်းမူတ်း 20 ဝႂ် ၼႆၶႃႈဢေႃႈ။ မၼ်းသိုဝ်ႉတီႈၵူၼ်းၶၢႆႁူၺ် ဢၼ်မႃးၶၢႆၼႂ်းပၢင်သွမ်းပီႈၼွင်ႉၶဝ်ၼၼ်ႉ ၼႆၶႃႈဢေႃႈ။ ၽိူဝ်ႇဝႃႈႁူၺ်ဢွၵ်ႇမႃး ဢဝ်မႃးၸႅတ်ႈတူၺ်းၼႆ ၼႂ်း 20 ဝႂ်ဢၼ်သိုဝ်ႉမႃးၼၼ်ႉ သမ်ႉမီးရၢင်းဝၼ်းထီႉၼိုင်ႈ ၸပ်းမႃးၸွမ်းၼိုင်ႈဝႂ် မၼ်းၸူမ်းထူၼ်ႈယဝ်ႉ ၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈၵေႃႉၼိုင်ႈ ၼႆၶႃႈၼေႃႈ။ ၼၢင်းယိင်းၵေႃႉၼႆႉ မၼ်းထုၵ်ႇရၢင်းဝၼ်းထီႉၼိုင်ႈ သွင်ဝႂ် 12 လၢၼ်ႉ ၼႆၶႃႈဢေႃႈ။ ဝၢႆးသေမၼ်းထုၵ်ႇရၢင်းဝၼ်းထီႉၼိုင်ႈယဝ်ႉ မၼ်းၵေႃႈလၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ ဝၼ်းၼၼ်ႉ မၼ်းၼၢင်းႁေႃႈလူတ်ႉယူၼ်း တေဢွၵ်ႇၵႂႃႇႁဵတ်းၵၢၼ် မိူၼ်ၸိူင်ႉၼင်ႇၵူႈဝၼ်း ၵူၺ်းၵႃႈ သမ်ႉႁေႃႈၵႂႃႇၽႃႇသႂ်ႇသဝ်ႁိူၼ်း လူတ်ႉသမ်ႉပေႃးပဵၼ်ႁွႆးသေ ဢွၵ်ႇၵႂႃႇႁဵတ်းၵၢၼ် ၼႆၶႃႈဢေႃႈ။ ပေႃးဝႃႈမၼ်းၵႂႃႇထိုင်တီႈႁဵတ်းၵၢၼ်ယဝ်ႉ မၼ်းသမ်ႉထူဝ်းမႃးလၢတ်ႈမႄႈၶဝ်ဝႃႈ ႁႂ်ႈႁႃသိုဝ်ႉပၼ်ႁူၺ်ဝႂ် ဢဝ်လဵၵ်ႈထၢႆႉမၼ်း 82 ၼႆၶႃႈဢေႃႈ။ ဢၼ်ပဵၼ်မႄႈၶဝ်ၼၼ်ႉၵေႃႈ ထူဝ်းသင်ႇသိုဝ်ႉပၼ်မၼ်း ၵူၼ်းၶၢႆႁူၺ်တီႈၼႂ်းမူႇဝၢၼ်ႈၶဝ်ၼၼ်ႉ လႆႈလဵၵ်ႈထၢႆႉ 82 မႃးသွင်ဝႂ် ၼႆၶႃႈဢေႃႈ။ ၽိူဝ်ႇဝႃႈႁူၺ်ဢွၵ်ႇမႃး ႁူႉဝႃႈထုၵ်ႇရၢင်းဝၼ်းထီႉၼိုင်ႈ သွင်ဝႂ် 12 လၢၼ်ႉ ၸူမ်းတႄႉၸူမ်းဝႃႈ ၼႆၶႃႈဢေႃႈ။ လႄႈၵေႃႉၼႆႉၵေႃႈ ပဵၼ်ၽူႈႁွင်ႉၵႂၢမ်းၸိုဝ်ႈသဵင်လိုဝ်းလင် ပၢၼ်မိူဝ်ႈၼၼ်ႉ ၼႆၶႃႈၼေႃႈ။ ထုၵ်ႇရၢင်းဝၼ်းထီႉၼိုင်ႈ ၼိုင်ႈဝႂ် လႆႈ 6 လၢၼ်ႉဝၢတ်ႇ ၼႆၶႃႈဢေႃႈ။ ဝၢႆးသေမၼ်းထုၵ်ႇရၢင်းဝၼ်းထီႉၼိုင်ႈယဝ်ႉ မၼ်းလၢတ်ႈၼႄဝႃႈ မၼ်းၸူမ်းၼႃႇ မၼ်းၼွၼ်းပေႃးဢမ်ႇလပ်း ၼႆၶႃႈဢေႃႈ။ လႄႈတင်းမူတ်းၼႆႉၵေႃႈ ပဵၼ်သီႇၵေႃႉၵူၼ်းၵၢမ်ႇလီ ထုၵ်ႇရၢင်းဝၼ်းထီႉၼိုင်ႈ ပၢတ်ႈၼႆႉ ၼႆၶႃႈၼေႃႈ။